ႁေး ပေႃႈလဵင်ႉလူင်ႁႃႉ ၼႆႉပဵၼ်ၶုၼ်ယိင်းဢွၼ်ႇႁဝ်းတႄႉတႄႉၶႃႈၼႆႉ။ မႂ်းၼႆႉ ဢမ်ႇႁူႉၸၵ်းမဵဝ်းၵေႃႈ ၵဝ်ႁဝ်းမႃးၸတ်းႁဵတ်းပၢင်ပွႆးပၼ်လုၵ်ႈယိင်းၵဝ် ဝႆႉၵႃႈမႂ်းသမ်ႉမႃးယႃႉပၢင်ပွႆးလုၵ်ႈယိင်းၵဝ်ၸိူင်ႉၼႆၼႆႉ။ ဢၢႆႈၼႆႉၵေႃႈ ၸင်ႇဝႃႈ မၼ်းတိုၼ်းပဵၼ်ၵႂၢမ်းလႆႈ ၶဝ်ပဵၼ်ၽူႈယိင်းၵႂႃႇလဵင်ႉလူဢၢႆႈၽူႈၸၢႆးၵေႃႉၼၼ်ႉၼႆႉ မၼ်းတေပဵၼ်ၵႂႃႇလႆႈၸိူင်ႉႁိုဝ်။ ၼႆႉၶႅင်ၵမ်းၵႄႈၵဝ် မႂ်းဝႃႈႁိုဝ်ၵေႃႈ မႂ်းမီးလၢႆးထႅင်ႈၵမ်းလူး။ ၼႆႉတႄႉ ႁိူၺ်း ၶဝ်ပဵၼ်လုၵ်ႈယိင်းသူတႄႉတႄႉၼႆၼေႃႈ ပေႃးၼၼ်တႄႉ ဝႆႉၶီႈလိင်းဢႃႈ ဢၢႆႈႁႃး ၸၢတ်ႈပၢၼ်ၼၼ်ႉၵေႃႈ ယိူင်းဢၢၼ်းမၼ်းတႄႉ ယဝ်ႉယႃႇ ၶီႈၶႃႈလူင်းၼွင်ဢႃႈၵဝ်။ ၸၢႆးၸိူဝ်းမၼ်းၵေႃႈ ၸင်ႇလၢတ်ႈၶိုၼ်ႈမႃးဝႃႈ ႁဝ်းပေႃးလၢတ်ႈၼႄမူႇၸုမ်းသူယူႇယဝ်ႉ၊ ၶဝ်ၼႆႉ မူႇၸုမ်းသူတေႁႃလွၵ်းသူယူႇ ဢမ်ႇလႆႈလႃးလႃးၼႄ။ ဢၼ်ၼႆႉၵေႃႈ ၼႅတ်ႈလုၵ်ႉၶိုၼ်ႈမႃးသေ လၢတ်ႈထႅင်ႈဝႃႈ ဢၢႆႈၽူႈၸၢႆးၵေႃႉၼၼ်ႉ ၶဝ်ပဵၼ်ၵူၼ်းဢၼ်မေႃပႅတ်ႉမေႃလႅၼ်ငိုၼ်းၽူႈယိင်းၵူၺ်းၶႃႈၼၼ်ႉ၊ ၶဝ်တိုၵ်ႉႁႃပႅတ်ႈမေးၶဝ်မႃး ဢမ်ႇႁိုင်သင်ၼႆၵူၺ်း သမ်ႉပေႃးမႃးပွတ်ႈၵိၼ်လုၵ်ႈယိင်းသူ ၸိူင်ႉၼၼ်ၼႆ တေယွမ်းပၼ်ငၢႆႈငၢႆႈၶႃႈၼႃႇ ၶႃႈဝႃႈၼႆ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈထိုင်တီႈပေႃးလႆႈထၢင်ႇၽိတ်းတီႈၼိူဝ်ၶုၼ်ယိင်းဢွၼ်ႇၼၼ်ႉၼႃႇ။ ၵေႃႈတိုၵ်ႉၼႃႈလိူမ်ႈသေ လၢတ်ႈၶိုၼ်ႈမႃး ယႃႇပေမႆႈၸႂ်ၶႃႈ၊ ၶႃႈတေၵႂႃႇလၢၵ်ႈဢၢႆႈၽူႈၸၢႆးၵေႃႉၼႆႉ ဢွၵ်ႇမႃးၵူၺ်း။ တႃႇလုၵ်ႈယိင်းသူတႄႉ ႁဝ်းၵေႃႈတေတူၺ်းထိုင်လုမ်းလၢပ်ႈဢၼ်ၼႆႉၵႂႃႇ။ ပေႃႈထဝ်ႈၼႆႉ ၸင်ႇဝႃႈ ႁိုဝ် မႂ်းတင်းမီးၼႃႈၶႂ်ႈမႃးလႆႈလုၵ်ႈယိင်းၵဝ်ၼႆၵႂႃႇၼႆၼႆႉ ၵေႃႈႁၼ်ၼႃႈမႂ်းၵူၺ်းၵေႃႈ ၵေႃႈၶႂ်ႈတိၼ်ႁၢမ်းပတ်းထႅင်ႈၼႆမႂ်း။ ဢူဝ်း ယႃႇပေဝႃႈၸိူင်ႉၼၼ်ၶႃႈလႄႈ၊ ယႃႇပေမႃးလၢတ်ႈၸိူင်ႉၼႆယဝ်ႉၶႃႈလႃႈ။ ႁဝ်းလႆႈငိၼ်းမႃးႁိုင်ၼႆယဝ်ႉဝႃႈ သြႃႇလူင်ႁဝ်းၼႆႉ ၶႂ်ႈႁပ်ႉၶႃႈၼႆႉ မႃးပဵၼ်လုၵ်ႈၼွင်ႉတပႄးၼႆ။ ပေႃႈထဝ်ႈၼႆႉ ၸင်ႇဝႃႈ ၵဝ်ဢမ်ႇတွၼ်ႉယၢမ်ႈဝူၼ်ႉမႃးသေပွၵ်ႈလႄႈဝႃႈ ၵဝ်တေမႃးဢဝ်မႃးပဵၼ်လုၵ်ႈၼွင်ႉတပႄးၶဝ်ၼႆၼၼ်ႉ။ ပေႃးဢမ်ႇၸႂ်ႈၶႃႈ သမ်ႉမၼ်းတေပဵၼ်ၽႂ်ၶႃႈယဝ်ႉၶႃႈလႃႇ။ ဢေႈ ပေႃးထၢင်ႇဝႃႈၼၼ် မိူဝ်ႈယၢမ်းၼၼ်ႉ သြႃႇလူင်ၼႆႉၵေႃႈ ၸင်ႇလႆႈၵၢၼ်းၶိုၼ်ႈၶဵင်ႇမႃးၵမ်းလဵဝ်သေ မႃးၵပ်းသိုပ်ႇပၼ်ပီႈၼွင်ႉၵူႈၵေႃႉယဝ်ႉ။ ပီႈၼွင်ႉဢၼ်ၶဝ်မႃးႁူမ်ႈပၢင်ပွႆးဝၼ်းမိူဝ်ႈၼႆႉၼႆႉၶႃႈၼႃႇ၊ ဝၼ်းမိူဝ်ႈၼႆႉ ႁဝ်းတေၵပ်းသိုပ်ႇပၼ်လုၵ်ႈၼွင်ႉတပႄးၵေႃႉလိုၼ်းသုတ်းႁဝ်း။ ၼႆႉတႄႉၵေႃႈ ပဵၼ်ၸၢႆးၼုမ်ႇဢွၼ်ႇၼႆႉဢေႃႈ။ မိူဝ်ႈမူႇၸုမ်းၶဝ်ၸိူဝ်းၼႆႉ လႆႈငိၼ်းၸိူင်ႉၼၼ်ၵေႃႈ ပဵၼ်တူၵ်းတူၵ်းၸႂ်လူင်ၵႂႃႇထႅင်ႈၵမ်းၼိုင်ႈ။ ႁိူဝ်း ဢၢႆႈၼႆႉ တေဢမ်ႇမေႃလဵၼ်ႈပီႇၼူဝ်ႇဢီႈသင် တေႁဵတ်းၸိူင်ႉႁိုဝ် မႃးပဵၼ်လုၵ်ႈၼွင်ႉတပႄးသြႃႇလူင်ႁဝ်းၶႃႈလႃႇ။ မႄႈၼၢင်းၸၢႆးၸိူဝ်းမၼ်းၵေႃႈ ၸင်ႇဝႃႈ ၸႂ်ႈယဝ်ႉဝႃႈ ၶဝ်တေဢမ်ႇမေႃလဵၼ်ႈသေပွၵ်ႈ တေႁဵတ်းၸိူင်ႉႁိုဝ် မႃးပဵၼ်လုၵ်ႈၼွင်ႉတပႄးၶႃႈလႃႇ။ မိူဝ်ႈယၢမ်းၼၼ်ႉ သြႃႇလူင်ၼၼ်ႉၵေႃႈ ၸင်ႇလၢတ်ႈၶိုၼ်ႈဝႃႈ မူႇၸုမ်းသူၼႆႉ ထၢင်ႇလဵၵ်ႉၶဝ်ၼႃႇ ပူၼ်ႉတီႈယဝ်ႉၼႃႇ ႁဝ်းဝႃႈတႄႉ။ လွၵ်းလၢႆးလဵၼ်ႈပီႇၼူဝ်ႇၶဝ်ၼႆႉတႄႉ ၶႂ်ႈၶႅၼ်ႇႁႄပီႈၸၢႆးသႅင်ၸွမ်ၾႃႉဢေႃႈၼႃႇ။ ၶဝ်ပဵၼ်လုၵ်ႈၼွင်ႉတပႄးၵေႃႉလဵဝ်ႁဝ်းဢေႃႈၼႃႇ။ ႁဝ်းႁႃတူဝ်ၶဝ်မႃးၼႆႉ ၶဝ်တင်းပႅတ်ႇပွၵ်ႈဢေႃႈၼႃႇ။ ပေႃးယၢမ်းၼၼ်ႉ ႁဝ်းၵပ်းသိုပ်ႇႁႃၶဝ်ပွၵ်ႈလႂ်ၵေႃႈ ၶဝ်လၢတ်ႈဝႃႈ လူဝ်ႇတူၺ်းထိုင်လုမ်းလႃးၼႃႈႁိူၼ်းၶဝ်လႄႈ လုၵ်ႈမေးၶဝ်ၼႆဝႃႈ ၶဝ်ဢမ်ႇယွမ်းယွမ်းႁႃႁဝ်းသေပွၵ်ႈ။ ၵမ်းလီလႄႈ ၽွင်းယၢမ်းမိူဝ်ႈလဵဝ်ၼႆႉ ၶဝ်ပွႆႇၽႃႈပႅတ်ႈလုၵ်ႈမေးပႅတ်ႈလၢႆလူင်ၶဝ်ၼၼ်ႉသေ ဢွၵ်ႇမႃးၸိူင်ႉၼႆၼႆႉ လႆႈဝႃႈပူၼ်ႉဝူတ်ႈပူၼ်ႉၵၢမ်ႇတႄႉၵေႃႈ မိူဝ်ႈ ပေႃႈထဝ်ႈၼၼ်ႉၵေႃႈ ၸင်ႇလၢတ်ႈထႅင်ႈဝႃႈ ဢဝ်ၶၢဝ်းယၢမ်းဢၼ်ၼႆႉသေ ပိုၼ်ၶၢဝ်ႇႁႂ်ႈၵူႈၵေႃႉလႆႈႁူႉသေၼေႃႈ။ ပီၼႃႈမႃး ပေႃးထိုင်လိူၼ်ထူၼ်ႈ 11 မႃးၼႆ ႁဝ်းဢွၵ်ႇဝႃႇထႅင်ႈပွၵ်ႈၼေႃႈ။ ႁႄႉၼႆဝႃႈၼၼ် ႁဝ်းတေၸတ်းႁဵတ်းပၢင်ပွႆးယိင်ႈယႂ်ႇ တွၼ်ႈတႃႇၶဝ်တေမႃးလဵၼ်ႈပီႇၼူဝ်ႇ ႁႂ်ႈၵူၼ်းတင်းမိူင်းပေႃးလႆႈႁူႉလူးဢႃႈ။ မိူဝ်ႈယၢမ်းၼၼ်ႉ မႄႈၼၢင်းၸၢႆးသိူဝ်မၼ်းၵေႃႈ ၸင်ႇလႆႈထၢမ်ဝႃႈ ၼႆႉသူ သူပဵၼ်ၵူၼ်းၵေႃႉႁဝ်းယၢမ်ႈႁူႉၸၵ်းမႃးယူႇႁႃႉၼႆမႃး။ မၼ်းၸၢႆးၵေႃႈ ၸင်ႇဝႃႈ ႁဝ်းပဵၼ်ၵူၼ်းၸိူင်ႉၼႆမႃးယူႇတႃႇသေႇယဝ်ႉ။ ၵူၺ်းၵႃႈ သူဢမ်ႇတွၼ်ႉႁၼ်ထိုင်ၵႃႈၶၼ်ႁဝ်းလႄႈ ပဵၼ်ၵူၺ်းဢေႃႈၼၼ်ႉ။ ၵူၼ်းႁိမ်းႁွမ်းၸိူဝ်းၼႆႉ ၸင်ႇဝႃႈ ဢေႃႈ တီႈတႄႉမၼ်းၵေႃႈ ၽူဝ်မႂ်ႇၶဝ်ၼႆႉ ပႅတ်ႈလၢႆ ပႅတ်ႈလၢႆၵႂႃႇ ၼႂ်းတၢင်းၽိတ်းၽူဝ်ၵဝ်ႇၶဝ်ၼေႃႈ။ ၽူႈၸၢႆးသင် ပႅတ်ႈလၢႆတႄႉ ၵူၼ်းၸိူင်ႉၼႆၼႆႉ။ လိူဝ်သေၼၼ်ႉယဝ်ႉ မီးလွၵ်းလၢႆးပႅတ်ႈလွၵ်ႇပႅတ်ႈလၢႆ လွင်ႈၸိူင်ႉၼၼ်ၼႃႇ။ ႁဝ်းဝႃႈတႄႉ ၽူႈယိင်းၵေႃႉၼႆႉ လီတႄႉ တိုဝ်ႉၸႂ်တႄႉၼေႃႈ ၽူင်ပၢႆႈပႅတ်ႈၵႂႃႇႁႃၽူႈယိင်းဢၼ်မႃးၵႃႈလီႁၢင်ႈလီ လွင်ႈၸိူင်ႉၼၼ်ၼၼ်ႉ။ ၵူၺ်းၵႃႈ တိုဝ်ႉၸႂ်ၵေႃႈ တူၵ်းလိုၼ်းယဝ်ႉၼေႃႈ ၵူၼ်းႁဝ်း မေႃႁဵတ်းၽိတ်းဝႆႉတီႈပိူၼ်ႈၼႃႇၼႆ။ ၽူႈယိင်းၵေႃႉၼႆႉ ၸင်ႇဝႃႈ ၶဝ်လႆႈလီလႆႈပဵၼ်ၼႃႇ ႁဝ်းသွင်ႇလႃႈ ႁဝ်းဢမ်ႇယူႇဢႃႈ တီႈၼႆႈ ၵူၼ်းၵေႃႉၼႆႉ ၶဝ်ဢမ်ႇဢဝ်သူၼႆ သွင်ႇလႃႈ ႁဝ်းတႄႉၵေႃႈ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈၽႃႇမိုဝ်းႁၢမ်ႈလႆႈၵေႃႈ မႂ်းၼႆႉၵူၺ်းၵေႃႈ ယွၼ်ႉပိူဝ်ႈမႂ်းၼႆႉမႂ်း ႁိူၺ်း သူႁႅမ်ႁဝ်းယၢင်ႇၼႆ တင်းသဵင်ႈတင်းမူတ်းၼႆႉ ယွၼ်ႉပိူဝ်ႈသူမႃးပဝ်ႇႁူႁဝ်းၼႆႉ ႁဵတ်းႁႂ်ႈႁဝ်းလႆႈထၢင်ႇၽိတ်းတီႈၼိူဝ်ၽူဝ်ႁဝ်းၸိူင်ႉၼႆ မႃးလၢတ်ႈဢဝ်တင်းဝၼ်းတင်းဝၼ်းမႃးၵေႃႈ မၼ်းၵေႃႈ ၸင်ႇလၢတ်ႈၶိုၼ်ႈမႃး ႁိူၺ်း ယႃႇပေမႃးတၢမ်ႇတၢင်းၽိတ်းႁဝ်းၸိူင်ႉၼႆၼႃႇ၊ သူၵေႃႈဢမ်ႇလႆႈၸႂ်ၶဝ်မိူၼ်ၵၼ်ၸိူင်ႉၼႆ။ ႁဝ်းဝႃႈတႄႉ သူယႃႇပေတၢမ်ႇတၢင်းၽိတ်းပိူၼ်ႈတၢင်ႇၵေႃႉ မႂ်းၼႆႉၵူၺ်းၵေႃႈ ႁိူၺ်း ၶဝ်ႁႅမ်ၵၼ်ၶိုၼ်းၼၼ်ႉမႃး ၶဝ်ၵေႃႈႁၢမ်းၵၼ်ၵႂႃႇ ႁၢမ်းၵၼ်မႃး ႁဵတ်းၼၼ်ဢေႃႈ တႆးၵေႃႉတင်းမၼ်းၼၢင်းၵေႃႈ ၶဝ်သွင်ၵမ်းၵေႃႈ မႆႈၵေႃႈ ပႆႇပေႃးဢဝ်မိူဝ်းၵေႃႈ ႁၢမ်းၶိုၼ်းၼႆၼႃႇ ၶဝ်ၵေႃႈ ႁဵတ်းၼၼ်သေ ၽူႈယိင်းၵေႃႉၼႆႉ ဢၢင်ႈတေပႆဢွၵ်ႇၵႂႃႇၼၼ်ႉၵူၺ်းၼင်ႇၵဝ်ႇ ပေႃႈထဝ်ႈၼၼ်ႉ ၸင်ႇဝႃႈ မိူဝ်ႈၵႆႈၼႆႉ သူသိၵ်ႇပႅတ်ႈၸိူဝ်းႁႃႉ ၽိုၼ်လိၵ်ႈလွၵ်းၵႂၢမ်းလုၵ်ႈယိင်းႁဝ်းၼၼ်ႉၼႃႇ ၸွင်ႇၸႂ်ႈႁိုဝ် မႂ်းၼႆႉႁိုဝ်လႃႇ။ ပွၵ်ႈၼႆႉတႄႉ ၼႂ်းၶွၵ်ႈဢၼ်ဝၢင်းတႄႉ ပဵၼ်တီႈယူႇတၼ်းသဝ်းသူၼၼ်ႉ။ ႁိူၺ်း ယႃႇပေႁဵတ်းၸိူင်ႉၼႆလႃးလႃးၵၼ်ၼႃႇ ၵွႆၶီႈလိင်းဢဝ်ၼၼ်ႉ ၸွႆႈထႅမ်ႁဝ်းဢိတ်းၼိုင်ႈလႆႈၵေႃႈ။ မိူဝ်ႈတီႈႁႅမ်ၼႆႉ ၵေႃႈၸွႆႈထႅမ်မႂ်းထႅင်ႈ။ ပေႃႈလုင်းၼႆႉ ၸင်ႇဝႃႈ ႁေး ၵဝ်ၸႂ်ႉမႂ်းတူၺ်းထိုင်လုၵ်ႈယိင်းၵဝ်ၼႆႉၼႃႇ။ ၵူၺ်းၵႃႈ မႂ်းသမ်ႉႁဵတ်းႁႂ်ႈလုၵ်ႈယိင်းၵဝ်ၼႆႉ ဢွၼ်ႁႂ်ႈပိူၼ်ႈမႃးပႄႉၵိၼ်လုၵ်ႈယိင်းၵဝ်ၸိူင်ႉၼႆ ဝၼ်းမိူဝ်ႈၼႆႉလႄႈ ၵဝ်ဢမ်ႇႁပ်ႉမႂ်းဝႆႉ လၢၵ်ႈၶွင်ဢွၵ်ႇၵႂႃႇမိူဝ်ႈလဵဝ်လူး။ ႁိူၺ်း ႁဵတ်းၼႆတႄႉ ဢမ်ႇၸႂ်ႈလၢႆးယူႇမႃး။